မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းၸုမ်းသိုၵ်းမၢၼ်ႈယိုတ်းမိူင်း တင်းၸုမ်းသိုၵ်း PDF ပဵၼ်ပၢင်တိုၵ်းၵၼ် ဢမ်ႇယဝ်ႉဢမ်ႇဝၢႆးၼႆႉ ၵူၼ်းပၢႆႈၽေးသိုၵ်းၵမ်ႈၽွင်ႈ ဢွၼ်မိူဝ်းၸႂ်းႁိူၼ်း ယွၼ်ႉမႆႈၸႂ်ၶူဝ်းႁိူၼ်းၶူဝ်းယေးလႄႈ သူၼ်ႁႆႈၼႃး။ တင်းသွင်ၾၢႆႇ တိုၵ်ႉၸႂ်ႉၵွင်ႈလူင်မၢၵ်ႇလူင် ယိုဝ်းသႂ်ႇၵၼ်လႄႈ ၵူၼ်းဝၢၼ်ႈၶဝ် ၵူဝ်မၢၵ်ႇတူၵ်းတိူဝ်ႉသႂ်ႇ ၽွင်းတိုၵ်ႉမီးၼႂ်းဝၢၼ်ႈၼႂ်းသူၼ်ၼႆၶႃႈ။ မႃးမီးဝႆႉတီႈႁိူၼ်းၶဝ် မႃးသဝ်းႁိူၼ်းႁေ တေၶိုၼ်းပွၵ်ႈမိူဝ်းၶိုၼ်းတီႈလႂ် လႆႈၵူဝ် မိူၼ်ၼင်ႇ မၢၵ်ႇၼႆႉ မိူဝ်ႈပူၼ်ႉမႃး ဝၼ်းထီႉ 15 16 ၼႆႉ ဝၼ်းထီႉ 15 ၼႆႉ ၶၢဝ်းယၢမ်း 3 မူင်းၼႆႉ တိုၵ်ႉမႃးထႅင်ႈႁူၵ်းလုၵ်ႈႁေ 16 ၼႆႉ မႃးၶၢဝ်းယၢမ်း 6 မူင်း သီႇလုၵ်ႈႁေၼႆႉ ၼႆႉမၼ်းတေမႃးထႅင်ႈဝၼ်းလႂ်ၵေႃႈ မၼ်းလႆႈၵူဝ်ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ တေလႆႈၶိုၼ်းမျၢတ်ႈဢွၵ်ႇၵႂႃႇႁဵတ်းၼႆဢေႃႈ။ ယွၼ်ႉမၢၵ်ႇၵႆႉတူၵ်းသႂ်ႇၸွမ်းဝၢၼ်ႈၸွမ်းသူၼ်လႄႈ တႃႇၵူၼ်းမိူင်းၶဝ် ၵႂႃႇမႃးၸွမ်းတၢင်းၵူၺ်းၵေႃႈ ပေႃးလႆႈမႆႈၸႂ်ယဝ်ႉၼႆၶႃႈ။ ယွၼ်ႉဝႃႈ သိုၵ်းတင်းသွင်ၾၢႆႇၵေႃႈ တိုၵ်ႉတူင်ႉၼိုင်သွၵ်ႈတဝ် ႁႃယိုဝ်းၵၼ်ယူႇၵူႈဝၼ်း။ ၸုမ်းတႃႈၸုမ်းတၢင်းတႄႉ ပေႃးဢဝ်မိူၼ်ၸိူင်ႉ ဝၢၼ်ႈႁဝ်းၶႃႈ မီးၽၢႆႇၸၢၼ်းပၢင်ႇၼႃး ပၢင်ႇၼႃးႁမ်ႉ မီးၼႂ်းၵၢင်မၼ်း ၽၢႆႇၼိူဝ်ပၢင်ႇၼႃးၼႆႉ ႁမ်ႉပဵၼ်ဝၢၼ်ႈ လွႆႁဵင် ၶိူဝ်းၶၢၼ်းၵၼ်ၼႆၶႃႈၼေႃႈ။ မၼ်းတေမီးသိုၵ်းမိူၼ်ၼင်ႇ ၵႃႈယၢမ်းတေၵဵတ်ႉၶဝ်ၼႆႉ ၶဝ်တေပဝ်ႉၵဵတ်ႉဢွၵ်ႇ ပဝ်ႉၵဵတ်ႉ ပဝ်ႉလၢၼ်ႇတီႈ ၸုမ်းဝၢၼ်ႈ မၢၵ်ႇၶိူဝ်းၶၢၼ်း လွႆႁဵင်ၼႆၶႃႈ။ ပေႃးၽၢႆႇပုၼ်ႉ ၵဵတ်ႉလၢၼ်ႇၶဝ်တႄႉ ဢမ်ႇပေႃးလႆႈမႆႈသဝ်ၶႃႈ။ ၽၢႆႇၼႆႉမႃးတႄႉၵေႃႈ လႆႈၵူဝ်ဢိတ်းၼေႃႈ လႆႈၵူဝ်မိူၼ်ၸိူင်ႉမၢၵ်ႇၶဝ်ယိုဝ်းမႃးႁဵတ်းၼႆၶႃႈ။ မၼ်းမီးမိူၼ်ၼင်ႇၵူၼ်းသိုၵ်းၵူၼ်းမိူင်းၵေႃႈၼႆၶႃႈၼေႃႈ ပေႃးၶဝ်ၶႂ်ႈယိုဝ်းမႃးၼႆ ၶဝ်ယိုဝ်းမႃးႁဵတ်းၼႆ တိၵ်းတိၵ်းၶႃႈ။ တႄႇဢဝ်ၵၢင်လိူၼ်ဢေႇပရႄႇမႃး တေႃႇထိုင်ဝၼ်းမိူဝ်ႈၼႆႉ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ ၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်း ၽၢႆႇဢွၵ်ႇၼမ်ႉၼႆႉ ဢမ်ႇယွမ်း 10 လုၵ်ႈ။ မၢင်ပွၵ်ႈ မၢၵ်ႇလူင်တူၵ်းတိူဝ်ႉသႂ်ႇ ၶူဝ်းႁိူၼ်းၶူဝ်းယေးလႄႈ လင်ႁိူၼ်းၵူၼ်းဝၢၼ်ႈၸိူဝ်းၼႆႉ။ ၵမ်ႈၼမ် ဢၼ်ၵႆႉၺႃးမၢၵ်ႇလူင်သိုၵ်းမၢၼ်ႈၵေႃႈ ပဵၼ်ဝၢၼ်ႈလိၼ်ပူၵ်ႇလူင်၊ ဝၢၼ်ႈငႃႉမူး၊ ဝၢၼ်ႈၵုင်းပဝ်း၊ ဝၢၼ်ႈၺွင်ႇမူၼ်း ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။